ဢေႃႈၶႃႈ မႂ်ႇသုင်ၶႃႈ ပီႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပီႈၶႃႈ ဢွၼ်တၢင်းသုတ်း ၵွႆႈၵပ်းသိုပ်ႇပၼ်ၸိုဝ်ႈပီႈလႄႈ ၼႃႈၵၢၼ်ပုၼ်ႈၽွၼ်းပီႈ ၼႂ်းၸုမ်းၼၢင်းလၢဝ်းၼႆႉၼႆၶႃႈ။ ဢေႃႈၶႃႈ ၶႃႈႁဝ်းၸိုဝ်ႈၼၢင်းၸိင်ႇမူၼ်းၼႆၶႃႈၼေႃႈ။ ၵေႃႈ ၼႂ်းပွၵ်ႈၼႆႉၵေႃႈ လႆႈမႃးႁပ်ႉပုၼ်ႈၽွၼ်း ပဵၼ်ၵူၼ်းလူလွမ်ၼၢင်းလၢဝ်းၼႆၶႃႈၼေႃႈ။ ဢၼ်တီႈၶဝ်ႈမႃးၶႄႉၶဵင်ႇ ၼႂ်းပၢင်ၼၢင်းလၢဝ်းႁဝ်းၶႃႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 72 ပီၼႆၶႃႈ။ ဢေႃႈၶႃႈ ဢၼ်ပဵၼ်လႆႈၸတ်း ပၢင်ၶႄႉၶဵင်ႇၼၢင်းလၢဝ်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼႃႇၼေႃႈ မီးၶေႃႈယိူင်းဢၢၼ်းၸိူင်ႉႁိုဝ် ဝႃႈၵေႃႈ ၵမ်ႈၼမ်ၼမ် ပိူၼ်ႈသမ်ႉတေဢွၼ်ၵၼ်ၸတ်း မိူဝ်ႈပွႆးပီမႂ်ႇတႆး ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ တၢင်းယိူင်းဢၢၼ်းႁဝ်းၶႃႈ ဢၼ်တီႈႁဝ်းၶႃႈ ၶႂ်ႈမီးၵၢၼ်ၸတ်းပၢင်ၶႄႉၶဵင်ႇၼၢင်းလၢဝ်း တီႈၼႂ်းဝၼ်းပွႆးၸိူဝ်ႉၸၢတ်ႈၼႆၶႃႈၼေႃႈ။ ၶေႃႈဢွၼ်တၢင်းၵေႃႈ တႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇဝႃႈ ႁႂ်ႈပဵၼ်တီႈပိုတ်ႇတိုဝ်ႉတၢင်းပၼ် ၼၢင်းယိင်းတႆးႁဝ်း ၼင်ႇႁိုဝ်တေမီး တီႈပိုတ်ႇႁူပိုတ်ႇတႃ။ ၼၢင်းယိင်းတႆးႁဝ်းၼႆႉ မီးတၢင်းႁၢင်ႈလီ ၼႂ်းတူဝ်ဝႆႉယူႇယဝ်ႉ။ ၵူၺ်းၵႃႈ ၼင်ႇႁိုဝ်ၶဝ်တေမီးပိုၼ်ႉတီႈ လႄႈ မီးတၢင်းႁတ်းႁၢၼ် တႃႇတေပိုတ်ႇၽုၺ်ႇတၢင်းႁူႉတၢင်းႁၼ် လႆႈႁူႉလွင်ႈတႆးႁဝ်း ၼမ်မႃးလိူဝ်ၵဝ်ႇႁေ မီးဢွင်ႈတီႈ တႃႇတေမႃးၼႄၼမ်ႉၵတ်ႉတၢင်းၶႅၼ်ႇတူဝ်ၵဝ်ႇ။ လိူဝ်သေၼၼ်ႉၵေႃႈ ၼင်ႇႁိုဝ်ၼၢင်းယိင်းတႆးႁဝ်း ၵူႈမိူင်းမိူင်းၼၼ်ႉၶႃႈၼႃႇၼေႃႈ ဢမ်ႇဝႃႈတေပဵၼ် ပွတ်းဢွၵ်ႇ ပွတ်းၸၢၼ်း ပွတ်းတူၵ်း တီႈလႂ်သေဢမ်ႇဝႃႈ လႆႈမႃးႁူပ်ႉထူပ်းၵၼ် လႅၵ်ႈလၢႆႈတၢင်းႁူႉၵၼ် မိုတ်ႈၵိုဝ်းၵၼ် ၸမ်ၸႂ်ၵၼ်မႃး ၸႃႉၵႂႃႇၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၵေႃႈ ဢၼ်ႁဝ်းၶႃႈၶႂ်ႈဢဝ်ၼၢင်းယိင်းတႆးႁဝ်းၶဝ်ႈမႃးၼႂ်းပွႆးဝၼ်းၸိူဝ်ႉၸၢတ်ႈ ႁဵတ်းလႄႈ ဢမ်ႇၵႃႈႁဵတ်းမိူဝ်ႈဝၼ်းပီမႂ်ႇတႆး ၵေႃႈဝႃႈ ပွႆးဝၼ်းၸိူဝ်ႉၸၢတ်ႈၼႆႉ ၼႆႉပဵၼ်ပွႆးဢၼ်တီႈယိုင်ႈယႂ်ႇ ၵေႃႈလႆႈဝႃႈတေပဵၼ်ထီႉၼိုင်ႈ ၵေႃႈပဵၼ်လႆႈၼၼ်ႉၶႃႈၼႃႇၼေႃႈ။ ၵေႃႈဝႃႈ မၼ်းမီးလၢႆမိူင်း တီႈပိူၼ်ႈၶဝ်ႈမႃးပၼ်ႁႅင်း မႃးႁူမ်ၸူမ်း ပီႈၼွင်ႉႁဝ်းၶႃႈ ၵူႈမိူင်းမိူင်းၼႆႉၵေႃႈ ပေႃးပဵၼ်ပီမႂ်ႇ ပိူၼ်ႈၵေႃႈတေႁဵတ်းမိူင်းလႂ်မိူင်းၼၼ်ႉ။ ၵူၺ်းၵႃႈ ပေႃးပွႆးဝၼ်းၸိူဝ်ႉၸၢတ်ႈ မၼ်းတေမီးၵူႈတီႈတီႈၼၼ်ႉၶႃႈၼေႃႈ။ ငဝ်ႈၸိုင်ႈလွႆတႆးလႅင်းႁဝ်းၶႃႈၼႆႉၵေႃႈ သမ်ႉပဵၼ် ငဝ်ႈၸိုင်ႈဢၼ်တီႈယိုင်ႈယႂ်ႇလိူဝ်ပိူၼ်ႈ ပေႃးပဵၼ်ၼႂ်းတႆးႁဝ်းၵေႃႈ ၵွပ်ႈၼၼ်လႄႈ ၶႂ်ႈႁႂ်ႈၵႃႈၼႆႉပဵၼ်တိုဝ်ႉတၢင်း တႃႇတေႁႂ်ႈၼွင်ႉၼွင်ႉၶဝ် ပေႃးလႆႈမႃးလဵပ်ႈႁဵၼ်းႁူႉသေဢမ်ႇၵႃး လႆႈမႃးပဵၼ်ဢွင်ႈတီႈပိုတ်ႇတူဝ် ၸိူဝ်းၼၼ်ႉၶႃႈ။ ၵေႃႈမၼ်းတေမီးတၢင်းၼွၵ်ႈမိူင်း ၼႂ်းမိူင်း ဢၼ်ယူႇၼႂ်းမိူင်းထႆးၵေႃႈမီး ဢၼ်ယူႇတၢင်းလုၵ်ႉတၢင်းမိူင်းတႆးသေမႃး မိူၼ်ၸိူင်ႉၼင်ႇတၢင်း ၵျွၵ်ႉမႄး ပၢင်လူင် ၼမ်ႉၸၢင် လၢႆးၶႃႈ မိူင်းပၼ်ႇၵေႃႈမီး ယဝ်ႉၵေႃႈမီးထႅင်ႈလၢႆလၢႆမိူင်း ၵေႃႈဝႃႈႁဝ်းၶႃႈၽိတ်ႈမွၵ်ႇၵူႈတီႈၵူႈတၢင်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တၢင်းလၢဝ်းႁဝ်းၶႃႈ ပီၼႆႉတႄႉ တေမီးယူႇ 17 ၵေႃႉၼႆၶႃႈ ဢၼ်ႁွတ်ႈမႃးထိုင်မိူဝ်ႈလဵဝ်ၼႆႉၶႃႈၼေႃႈ။ ၼွင်ႉၶဝ်ၽႅဝ်ၼိူဝ်လွႆဝၼ်းထီႉလႂ် ပေႃးယဝ်ႉၵေႃႈ ၸူဝ်ႈၶၢဝ်းယၢမ်းၶွင်ပွႆးၼႆႉ လႆႈႁၢင်ႈႁႅၼ်းၸိူင်ႉႁိုဝ် မီးၽႅၼ်ၵၢၼ်ၸိူင်ႉႁိုဝ်လၢႆလၢႆၵေႃႈ ထိုင်ဝၼ်းပွႆး။ တီႈၼွင်ႉၼွင်ႉၶဝ်တႄႉ ႁဝ်းၶႃႈလၢတ်ႈႁႂ်ႈမႃးထိုင်တီႈငဝ်ႈၸိုင်ႈႁဝ်းၶႃႈ ၼႂ်းဝၼ်းထီႉ 4 မႃးႁၢင်ႈႁႅၼ်းတူဝ်ၵၼ်ဝႆႉၼၼ်ႉၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ၽႅၼ်ၵၢၼ်ႁဝ်းၶႃႈ တီႈမိူဝ်ႈၼွင်ႉၼွင်ႉႁဝ်းၶဝ်မႃးထိုင်ၼႆႉတႄႉၵေႃႈ ႁႂ်ႈၶဝ်လႆႈမီးလွင်ႈၵပ်းသိုပ်ႇၸမ်ၸႂ်မိုတ်ႈၵိုဝ်းၵၼ် ႁဝ်းၶႃႈၵေႃႈတေဢဝ်မႃးလိုဝ်ႈဝႆႉတီႈႁူင်းသဝ်းၼၢင်းယိင်းၼၼ်ႉၶႃႈ ဢၼ်တိုၵ်ႉပိုတ်ႇၽုၺ်ႇမႂ်ႇမႂ်ႇၵႂႃႇ မိူဝ်ႈႁူဝ်လိူၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈမီးၽႅၼ်ၵၢၼ်ၼႆႉၵေႃႈ တႃႇတေဢဝ်ၼွင်ႉၼွင်ႉၶဝ်ၵႂႃႇလဵပ်ႈႁဵၼ်း ၵႂႃႇထူပ်းၽူႈယႂ်ႇၵူၼ်းလူင်ႁဝ်းၶႃႈ မိူဝ်ႈၵႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈၵႂႃႇတီႈႁူင်းႁဵၼ်းၸၼ်ႉၸွမ် ၵႂႃႇတီႈ မႃးတီႈႁွင်ႈၼႄပိုၼ်း ယဝ်ႉၵေႃႈတေၵႂႃႇထႅင်ႈတီႈ ႁုၼ်ႇႁၢင်ႈၸဝ်ႈၾႃႉၼရေးသူၼ် တီႈဢၼ်ၵူၼ်းတႆးႁဝ်းၶႃႈလႄႈ တပ်ႉသိုၵ်းႁဝ်းၶႃႈ ငပ်ႉယမ်ၼၼ်ႉၼႃႇ။ ယဝ်ႉၵေႃႈတေၵႂႃႇတီႈဝတ်ႉတီႈၵျွင်း တေၵႂႃႇထႅင်ႈတီႈ ႁူင်းႁဵၼ်းၸၼ်ႉငဝ်ႈၸၼ်ႉသုင် တီႈငဝ်ႈၸိုင်ႈထႅင်ႈ။ ဢေႃႈၶႃႈ ပုၼ်ႈတႃႇၼၢင်းလၢဝ်းၼိုင်ႈၵေႃႉၼႆႉတႄႉၵေႃႈ မၼ်းတေဢမ်ႇယဝ်ႉတီႈတၢင်းႁၢင်ႈလီၵူၺ်း ဢၼ်ႁၢင်ႈလီတႄႉၼမ်ၼႃႇၼၼ်ႉၶႃႈၼႃႇ။ ၵူၺ်းၵႃႈ ၵွပ်ႈသင်လႄႈ ႁဝ်းဢဝ်မႃးၶတ်းလိူၵ်ႈ ႁဝ်းၵေႃႈၶႂ်ႈႁႂ်ႈဝႃႈ ၼၢင်းယိင်းဢၼ်တီႈမီးတၢင်းႁၢင်ႈလီယဝ်ႉ လူဝ်ႇလႆႈမီးၼမ်ႉၵတ်ႉ တၢင်းႁူႉတၢင်းမေႃ ႁၢင်ႈလီ ၵူၺ်းၵႃႈဢမ်ႇႁူႉလွင်ႈၵူၼ်းတင်းၼမ် ၵေႃႈပႆႇၸၢင်ႈမႃးပဵၼ်ၼၢင်းလၢဝ်း။ ၼၢင်းလၢဝ်းၼႆႉမၼ်း ပေႃးတၢင်းထႆးၵေႃႈ မၼ်းမိူၼ်ၼင်ႇ ทูต ၼၼ်ႉၶႃႈၼႃႇၼေႃႈ။ တၢင်တူဝ်ၵူၼ်းတႆးႁဝ်းႁေၵေႃႈ တႃႇတေသိုပ်ႇၵႂႃႇထႅင်ႈၶၢဝ်းၼႃႈ ပေႃးမၼ်းၵႂႃႇတီႈလႂ် ႁႂ်ႈမၼ်းမေႃဢုပ်ႇမေႃလၢတ်ႈ ၵဵဝ်ႇၵပ်းလွင်ႈပိုၼ်းတႆးႁဝ်း လွင်ႈၾိင်ႈငႄႈၾိင်ႈထုင်းႁဝ်း လွင်ႈၶိူဝ်းႁဝ်းယူႇၵိၼ်ၸိူင်ႉႁိုဝ် တုၵ်ႉၶယၢပ်ႇၽိုတ်ႇၸိူင်ႉႁိုဝ် ၸိူဝ်းၼႆႉႁႂ်ႈမၼ်းမီးၼမ်ႉၵတ်ႉၸိူဝ်းၼႆႉပႃးၼၼ်ႉၶႃႈၼႃႇၼေႃႈ။ ဢေႃႈ ၼၢင်းလၢဝ်းၵူႈမိူင်းမိူင်း ဢၼ်တီႈပိူၼ်ႈၶႄႉၶဵင်ႇၼႂ်းၵမ်ႇၽႃႇ ပိူၼ်ႈၵေႃႈတေယိုတ်းလၵ်းၸိူင်ႉၼၼ် ႁဝ်းၶႃႈၵေႃႈႁဵတ်းၸွမ်းပိူင်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈပီႈ။ ၶႃႈ ၶႃႈ။ ၸုမ်းၼၢင်းယိင်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈၵၼ်တင်းၽၢႆႇပၢႆးပိၺ်ႇၺႃႇၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်ၶႄႉၶဵင်ႇၼၢင်းလၢဝ်း ၼႂ်းပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 72 ပီ တီႈငဝ်ႈၸိုင်ႈလွႆတႆးလႅင်း ၸွမ်းၼင်ႇၶေႃႈယိူင်းဢၢၼ်းလူင်သၢမ်ၶေႃႈ။ ၼိုင်ႈ တႃႇတိုၵ်းသူၼ်းပႂ်ႉပႃးၶူဝ်းၼုင်ႈတၢင်းဝႆၸၢဝ်းၶိူဝ်းၼႂ်းမိူင်းတႆး။ သွင် တႃႇႁႂ်ႈၸၢဝ်းၶိူဝ်းဢၼ်ယူႇသဝ်းၼႂ်းမိူင်းတႆး တိူဝ်းမီးလွင်ႈၸမ်ၸႂ်ၵၼ်လႄႈ သၢမ် ႁႂ်ႈပဵၼ်တီႈၼႄၼမ်ႉၵတ်ႉတၢင်းၶႅၼ်ႇၼၢင်းယိင်းၸၢဝ်းၶိူဝ်းၼႂ်းမိူင်းတႆးဝႃႈၼႆ။ တီႈပၢင်ၶေႉၶဵင်ႇၼၢင်းလဝ်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 72 ပီ တီႈငဝ်ႈၸိုင်ႈလွႆတႆးလႅင်း ပီ 2019 ၼႆႉ မီးၼၢင်းလဝ်းဢၼ်ယူႇသဝ်းၼႂ်းမိူင်းတႆး မိူၼ်ၼင်ႇ ၼမ်ႉၸၢင်၊ လၢႆးၶႃႈ၊ မိူင်းသူႈ၊ လႃႈသဵဝ်ႈ၊ မိူင်းပၼ်ႇ၊ တူၼ်ႈတီး ႁူမ်ႈပႃးတင်းၼၢင်းလဝ်းတႆး ဢၼ်ယူႇသဝ်းဝႆႉၼွၵ်ႈမိူင်း မိူၼ်ၼင်ႇ ၼႂ်းမိူင်းထႆးၶဝ် ၶဝ်ႈႁူမ်ႈၶေႉၶဵင်ႇၸွမ်း တင်းသဵင်ႈမီး 18 ၵေႃႉဝႃႈၼႆ။ ၸဝ်ႈၼႃႈ ၽူႈပၼ်ဝၢင်းႁဝ်းၶႃႈ ႁဝ်းတေပၼ်လွင်ႈတၢင်းၵႂႃႇပႆ လွင်ႈလၢတ်ႈၸႃ လွင်ႈထၢမ်တွပ်ႇ ၸဵမ်ၸိူဝ်းၼႆႉၼႆၶႃႈ။ ၼမ်ႉၵတ်ႉတၢင်းၶႅၼ်ႇ မိူဝ်ႈၼႆႉၵေႃႈ တေမႃးၼႄပၼ်ယူႇၶႃႈ။ ၽူႈလႂ်ၶႂ်ႈၶဝ်ႈ ၶွပ်ႈ 10 ၵေႃႉၼႆၶႃႈ။ ဢေႃႈၶႃႈ ၵၢၼ်ပၢႆးမၢၵ်ႈႁဝ်းၼႆႉၵေႃႈ မၼ်းမီးလၢႆလၢႆၽၢၵ်ႇတွၼ်ႈၼႆၶႃႈၼေႃႈ။ တႄႇႁဝ်းၶႃႈ ယူႇၸွမ်းၵၼ်မႃး တႄႇၵၼ် ဢၼ်လႂ်မႃးႁဵတ်းၵေႃႉၵၼ်ၼႆသင် မၼ်းတေဢဝ်ၼမ်ႉၵတ်ႉၵူႈၸိူဝ်ႉၸိူဝ်ႉၼႆ သိုပ်ႇမႃးထႅင်ႈ ၼၢင်းလဝ်းႁဝ်းၶႃႈၼႆၶႃႈၼေႃႈ။ ပဵၼ်ဢၼ်ႁၢင်ႈတီႈဝႃႈဝႃႈ ၼၢင်းသႅင်ဢွၼ်ႇၼႆၶႃႈ ၼုင်ႈတၢင်းၶူဝ်းတႆးလူင်သေ ၵေႃႈၶေႉၶဵင်ႇၼႆၶႃႈ။ ဢႃႇယုၵေႃႈ 19 ၵူၼ်းၶိင်းၼႆႉၵေႃႈ 37 26 လႄႈ 37 ၼႆၶႃႈ။ တၢင်းသုင်ၼႆႉၵေႃႈ မီးယူႇ 66 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶူင်းၵၢၼ်ၵမ်ႉၸွႆႈ ပၢႆးပိင်ႇၺႃႇၶိင်းယၢဝ်း လွႆတႆးလႅင်း သူင်ႇၶဝ်ႈၶေႉၶဵင်ႇၼႆၶႃႈဢေႃႈ။ ဢေႃႈၶႃႈ ၼႆႉပဵၼ်တၢင်းၼၢင်းႁၢင်ႈလီ 18 ၵေႃႉၼႆၶႃႈ တီႈမႃးၶဝ်ႈၶေႉၶဵင်ႇ ၼၢင်းလဝ်းလွႆတႆးလႅင်း။ ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းၵဵင်းမႂ်ႇ ၸိုင်ႈထႆး လုင်းသႅင်ယႃႉ ၼၢင်းၶမ်းဢိင်ႇ ၽူႈၵေႃႉႁဵတ်းၵၢၼ်ၶၢဝ်ႇ ၼႂ်းၸုမ်းသိုဝ်ႇၶၢဝ်ႇတႆး ထီႇဝီႇဢွၼ်ႇလၢႆး ၼၢင်းသႅင်ႁၢၼ် ၸဝ်ႈၶွင်ႁူင်းသဝ်း ဢၼ်ပိုတ်ႇဝႆႉတီႈဝဵင်းတႃႈၶီႈလဵၵ်း ၽူႈႁွင်ႉၵႂၢမ်းၸိုဝ်ႈသဵင်လိုဝ်းလင် ၼၢင်းၶမ်းၶိၼ်ႇလႄႈ ၽူႈဢဝ်ၶၢဝ်ႇၼႂ်းမိူင်းထႆး ဢၼ်လူင်ႉလႅၼ်ႇၽၢႆႇထၢႆႇၶႅပ်းႁၢင်ႈၶဝ်ၸိူဝ်းၼႆႉ မီးတူဝ်ထူပ်းတင်းၼမ်လႄႈ လူင်ႉလႅၼ်ႇၼၼ်ႉ လႆႈမႃးပဵၼ်ၽူႈပၼ်ဝၢၵ်ႈၼၢင်းလဝ်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 72 ပီၼႆႉယူႇဝႃႈၼႆ။ ပၢင်ၶေႉၶဵင်ႇၼၢင်းလဝ်း တီႈငဝ်ႈၸိုင်ႈလွႆတႆးလႅင်း ပီ 2019 ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 72 ပီၼႆႉ မီးသူးတင်းၼမ် တွၼ်ႈပၼ်ၼၢင်းလဝ်း ၸိူဝ်းမႃးၶဝ်ႈၶေႉၶဵင်ႇ။ ဢၼ်ၼႆႉလႄႈဝႃႈ မႂ်ႇသုင်ၶႃႈၶႃႈၼႆၶႃႈ။ ၸႂ်ႈၶႃႈ။ သပွၼ်ႇသိူဝ်ႇသေ မႃးမွပ်ႈပၼ်သူးရၢင်းဝၼ်း ဝၼ်းမိူဝ်ႈၼႆႉၼႆၶႃႈ။ ႁဵတ်းသင်လႄႈလႆႈ ဢၼ်ဝႃႈၼၼ်ႉ လွင်ႈယူႇသၢင်ႈၵိၼ်သဝ်း လွင်ႈမိူၵ်ႈၵိုဝ်းၸမ်ၸႂ်ၼႆ ပိူၼ်ႈတေႁၢင်ႈႁႅၼ်း တေလၵ်ႉမၢႆဝႆႉယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မီးလွင်ႈယဵၼ်ငႄႈ ၶဝ်ႈတူင်ႇဝူင်းၵူၼ်းလႆႈ ၵူႈၸၼ်ႉထၢၼ်ႈၼႆၶႃႈဢေႃႈ။ ၽူႈတွၼ်ႈသူး တေပဵၼ်ၸဝ်ႈတႃႇၼႃႉၶႃႈ ႁူင်းသူၺ်ႇသႅင်ၼႆၶႃႈ တွၼ်ႈသူးပၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၶူၼ်ႁူဝ်ငၢမ်းႁၢင်ႈလီၼႆၶႃႈ။ တွၼ်ႈတႃႇၼၢင်းယိင်းႁဝ်းၶႃႈၼၼ်ႉၼႆၶႃႈၼေႃႈ။ တေမိူဝ်ႈပၢၼ်ပိုၼ်ႉသိုၼ်းၵွၼ်ႇ ပၢၼ်ပူႇပၢၼ်မွၼ်ႇႁဝ်းၶႃႈၼႆၶႃႈ။ လွင်ႈႁၢင်ႈလီသေဢမ်ႇၵႃး ၶူၼ်ႁူဝ်ႁၢင်ႈလီၼၼ်ႉၼႆၵေႃႈ ပဵၼ်ဢၼ်ႁၢင်ႈလီ တွၼ်ႈတႃႇၼႂ်းၼၢင်းယိင်းႁဝ်းၶႃႈ တႄႉတႄႉဝႃႈဝႃႈၼႆၶႃႈ။ ၽိူမ်ႉတႄႇပၼ်ၽၢင်ႁၢင်ႈ ႁၢင်ႈလီ တွၼ်ႈတႃႇၼႂ်းၼၢင်းယိင်းႁဝ်းၶႃႈ တႄႉတႄႉၼႆၶႃႈ။ ၼၢင်းၶမ်းလႅင်းၼႆၶႃႈ မၢႆ 6 ၼႆၶႃႈ လႆႈသူးထၢႆႇႁၢင်ႈ သူမ်ၵဵတ်ႈၵႂႃႇၼႆၶႃႈ။ ဢေႃႈၶႃႈ ၼႂ်းၽူႈထၢႆႇႁၢင်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ၽူႈထၢႆႇႁၢင်ႈတီႈ ဢၼ်မီးဝႆႉယူႇတီႈ ပီႈၼွင်ႉတႆးႁဝ်းၶႃႈ ငဝ်ႈၸိုင်ႈလွႆတႆးလႅင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးတင်းပီႈၼွင်ႉထႆးၶဝ် ႁဝ်းၶႃႈလႆႈႁူမ်ႈၶႃႉၼႅၼ်းသဵင် လၢႆလၢႆတၢင်းသေ လႆႈမႃးတွၼ်ႈသူးပၼ်ၼႆၶႃႈ။ သူးၼၢင်းလဝ်းၶႃႈ ယင်းတိုၵ်ႉမီးထႅင်ႈတင်းၼမ်ၼႆၶႃႈ။ ဢမ်ႇဝႃႈတေပဵၼ်သူးထီႉၼိုင်ႈ ထီႉသွင် တေပဵၼ်ၽႂ်ၼႆၶႃႈ။ ယဝ်ႉၵေႃႈ သူးသူမ်ၵဵတ်ႈတင်းၼမ် ပီႈၼွင်ႉၶဝ်မႃးပၼ်ႁႅင်းၼၼ်ႉ တေပဵၼ်ၽႂ်ၼႆၼၼ်ႉၶႃႈဢေႃႈ။ မိူၼ်ၼင်ႇ သူးၼၢင်းလဝ်းထီႉၼိုင်ႈ ထီႉသွင် ထီႉသၢမ် သူးၼၢင်းလဝ်းဢူၺ်းလီ သူးၼမ်ႉၸႂ် သူးၽၢင်ႁၢင်ႈသုၶူဝ်းတႆး ပၢႆးဝူၼ်ႉႁုၼ်ႈမႂ်ႇ သူးၼၢင်းလဝ်းၶူၼ်ႁူဝ်ၶႅမ်ႉလႅပ်ႈ ႁၢင်ႈလီ သူးၼၢင်းလဝ်းထၢႆႇႁၢင်ႈသူင်ၵျိူၵ်ႈ သူးၼၢင်းလဝ်းၽူႈသူင်ၵျိူၵ်ႈၼမ် ၸိူဝ်းၼႆႉဝႃႈၼႆ။ ၼၢင်းလဝ်းပႆၼႄတၢင်းႁၢင်ႈလီ သိူဝ်ႈၶူဝ်းတႆး ၵပ်းသိုပ်ႇတီႈယူႇ လႄႈ သႂ်ႇသိူဝ်ႈၶူဝ်းတႆး ဢၼ်ၸႂ်ႉပၢႆးဝူၼ်ႉႁုၼ်ႈမုၼ်းမႂ်ႇ ၾႅတ်ႇသျိၼ်ႇသေ ယဵပ်ႉဝႆႉၸိူဝ်းၼၼ်ႉသေ ၶဝ်ႈၶေႉၶဵင်ႇ။ တႃႇတေလိူၵ်ႈပဵၼ်ၼၢင်းလဝ်းၼႆႉ တေလႆႈႁၢင်ႈလီၽင်ႁၢင်ႈသဵင်ၵႂႃႇ တေလႆႈႁၢင်ႈလီပႃးၼမ်ႉၸႂ် ၵႂၢမ်းလၢတ်ႈလႄႈ ဢွၵ်းဢေႃ ၵတ်ႉၶႅၼ်ႇလူင်ႉလႅၼ်ႇ ႁူႉၵူႈၽၢႆႇၽၢႆႇဝႃႈၼႆ။ ၼၢင်းလဝ်းယိင်းမူၼ်းမူဝ် ဢၼ်ယူႇသဝ်းဝႆႉတီႈဝဵင်းၵဵင်းမႂ်ႇ ၸႃႇတိမိူင်းၵိူတ်ႇ ဝဵင်းမိူင်းသူႈ လႆႈၵႂႃႇသူးထီႉၼိုင်ႈ။ ယိင်းမူဝ်သႂ်ႁိူင်း ဢၼ်ယူႇသဝ်းဝႆႉဝဵင်းၵဵင်းမႂ်ႇ ၸိုင်ႈထႆး လႆႈၵႂႃႇသူးထီႉသွင် လႄႈ ယိင်းၶမ်းဢွၼ် ဢၼ်ႁဵတ်းၵၢၼ်ဝႆႉယူႇၼႂ်းၶူင်းၵၢၼ်ၵမ်ႉၸွႆႈပၢႆးပိင်ႇၺႃႇယိုၼ်းယၢဝ်း ၼႂ်းမိူင်းထႆး လႆႈၵႂႃႇသူးထီႉသၢမ်ဝႃႈၼႆ။ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 71 ပီပူၼ်ႉမႃးၼႆႉၵေႃႈ ယူႇတီႈၸုမ်းၼၢင်းယိင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်ၶေႉၶဵင်ႇၼၢင်းလဝ်း တီႈငဝ်ႈၸိုင်ႈလွႆတႆးလႅင်းမႃးယူႇဝႃႈၼႆ။